မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၵ်ႇၶေႃႈပိုၼ်ၽၢဝ်ႇ မွင်ႈၸႂ် ၵဵဝ်ႇလူၺ်ႈလွင်ႈ ၸဝ်ႈၼႃးႁေႃၶမ်းထႆး သိရိၵိတ်ႉ ၽြႃးၽၼ်းပီႈလူင် လႆႈၼွၼ်းၽေးၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ တႄႇတႅမ်ႈဝႆႉဝႃႈ ၶေႃႈထီႉၼိုင်ႈ ဢိင်ၼိူဝ် ၸဝ်ႈၼႃးႁေႃၶမ်း သိရိၵိတ်ႉ ၽြႃးၽၼ်းပီႈလူင် ဢႃႇယု 93 ပီ လႆႈၼွၼ်းၽေးၵႂႃႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ၶၢဝ်းယၢမ်းၵၢင်ၶမ်ႈ 9 မူင်းပၢႆ 21 မိၼိတ်ႉၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ငိၼ်းသေလၢႆ မွင်ႈၸႂ် ၶေႃးၶူမ်ၸွမ်း တႄႉတႄႉဝႃႈဝႃႈယူႇယဝ်ႉ။ ၶေႃႈထီႉသွင် ၸဝ်ႈၼႃးႁေႃၶမ်း သိရိၵိတ်ႉ ၽြႃးၽၼ်းပီႈလူင်ၼႆႉ ပဵၼ်ၵေႃႉဢွၼ်ပူၵ်းပွင်မိူင်းထႆး ႁႂ်ႈၶိုၼ်ႈယႂ်ႇ၊ ပဵၼ်ၵေႃႉဢွၼ်ႁၵ်ႉသႃ သၽႃႇဝထိူၼ်ႇပႃႇ ၼမ်ႉလိၼ်ႁိၼ်ၽႃ၊ ပဵၼ်ၵေႃႉဢွၼ်ၽုၵ်ႇတူၼ်ႈမႆႉတူဝ်ႈမိူင်း ႁႂ်ႈထိူၼ်ႇပႃႇမၼ်ႈၵိုမ်းယိုၼ်းယၢဝ်း၊ ပဵၼ်ၵေႃႉဢွၼ်တင်ႈၶူင်းၵၢၼ် ႁႃလဵင်ႉတွင်ႉပၼ်ၵူၼ်းမိူင်း၊ ပဵၼ်တီႈၵူၼ်းမိူင်းထႆး ၼပ်ႉထိုဝ်ႁၵ်ႉႁွမ်လႄႈ ဢၼ်မၼ်းၸဝ်ႈၼၢင်းလႆႈၼွၼ်းၽေးၵႂႃႇၼႆႉ ပဵၼ်လွင်ႈလူႉယႂ်ႇသုမ်းလူင် တႃႇမိူင်းထႆး ဢိၵ်ႇတင်း ၵူၼ်းမိူင်းထႆးတင်းသဵင်ႈယူႇယဝ်ႉ။ ၶေႃႈထီႉသၢမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ယွၼ်းသူးၵၢဝ်ႇတိူင်ႇပၼ် ႁႂ်ႈဝိၺိၺ်ႇၶႂၼ်ငဝ်း ၸဝ်ႈၼၢင်းႁေႃၶမ်း သိရိၵိတ်ႉ ၽြႃးၽၼ်းပီႈလူင် ႁွတ်ႈထိုင်တီႈ သုၶတိ ၵတ်းယဵၼ်သေၵမ်း ၼႆယူႇယဝ်ႉ။ ၵေႃႇၵမ်ၵၢၼ်ပွင်ၵၢၼ်လူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႆႈႁၼ်ၶႅပ်းႁၢင်ႈယူႇ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈပဵၼ်တီႈ လွႆၵေႃႇဝၼ်းၶႃႈ ၼႃႈလိၼ်သိုၵ်းမၢႆ 1 ၵဵင်းတုင် RCSS/SSA ၼႆၶႃႈဢေႃႈ။ ၼႆႉၵေႃႈ လႆႈလူတ်းယွမ်းတုင်းၸွမ်ပိဝ် လူင်းၶိူင်ႈသဝ် ပိူဝ်ႈတႃႇၼႄၾၢင်ႁၢင်ႈ လွင်ႈမွင်ႈၸႂ် ဝႃႈၼင်ႇၼႆ ၼႆၶႃႈ။ ၼႂ်းတွၼ်ႈၼႆႉၶႃႈ ၵေႃႈတေၶႂ်ႈယွၼ်းမႃး ပိုၼ်ၽၢဝ်ႇပၼ် ႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁပ်ႉႁူႉၶႃႈၼေႃႈ။ ဢိင်ၼိူဝ် ၸဝ်ႈၼၢင်းႁေႃၶမ်းထႆး ၼွၼ်းၽေးၵႂႃႇၼႆႉသေ တၢင်းၾၢႆႇလူင်ပွင်ၸိုင်ႈၶႃႈ လႆႈဢွၵ်ႇမႃးၶေႃႈပိုၼ်ၽၢဝ်ႇၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ လူတ်းယွမ်းတုင်း ဢမ်ႇၼၼ် ၸွမ်ပိဝ် လူင်းၶိူင်ႈသဝ် ၵူႈတီႈၶႃႈၼေႃႈ ပိုၼ်ႉတီႈၶၢပ်ႈၵၢၼ် ၵူႈတီႈတီႈ ပတ်းပိုၼ်ႉတူဝ်ႈမိူင်း တႃႇၶၢဝ်းတၢင်း 30 ဝၼ်းၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ႁႂ်ႈၶၢပ်ႈၵၢၼ်ၶုၼ်ၶဝ်ၼႆႉ ၼႄၾၢင်ႁၢင်ႈ လွင်ႈမွင်ႈၸႂ် လူၺ်ႈၼုင်ႈသိူဝ်ႈၶူဝ်းသီလမ် ဢမ်ႇၼၼ် သီၶၢဝ် တႃႇၶၢဝ်းတၢင်း 1 ပီၼႆၶႃႈ။ ၶေႃႈထီႉသၢမ် ယွၼ်းတၢင်းႁူမ်ႈမိုဝ်းထိုင် ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၼႄၾၢင်ႁၢင်ႈ လွင်ႈမွင်ႈၸႂ် လူၺ်ႈၼုင်ႈသိူဝ်ႈၶူဝ်းသီလမ် ဢမ်ႇၼၼ် သီၶၢဝ် ဢမ်ႇၼၼ်ၵေႃႈ သီတီႈမၼ်းဢမ်ႇပေႃးႁိူဝ်ႈႁႅင်းၼႃႇ ပူၼ်ႉတီႈၼၼ်ႉ တႃႇၶၢဝ်းတၢင်း 90 ဝၼ်းၼႆၶႃႈ။ ၶေႃႈထီႉသီႇ ၵိုတ်း ဢမ်ႇၼၼ်ၵေႃႈ လူတ်းယွမ်း ပၢင်ပွႆးမူၼ်ႈသိူဝ်း တႃႇၶၢဝ်းတၢင်း 30 ဝၼ်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ သင်ဝႃႈ မီးပွႆးမီးႁၢင်ႈၼႆၵေႃႈ လူတ်းယွမ်း လွင်ႈၵျေႃႇ လွင်ႈမူၼ်ႈလွင်ႈသိူဝ်းသေႁဝ်းၵေႃႈ မိူၼ်ၸိူင်ႉၼင်ႇဝႃႈ ၸတ်းႁဵတ်းၸွမ်းၼင်ႇၾိင်ႈႁိတ်ႈႁွႆးမီးၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႆၵေႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉၵၼ်သေၵေႃႈ ၸၢင်ႈလႆႈတူၺ်းငဝ်းလၢႆးသေၵေႃႈ ႁဵတ်းသၢင်ႈၸွမ်းၵႂႃႇၼၼ်ႉၼႆ ၶႅၼ်းတေႃႈသိုပ်ႇမွၵ်ႇလၢတ်ႈပၼ်ၵၼ်ၵႂႃႇသေၵမ်းၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇသၢင်ႈသဝ်းဝႆႉတီႈၼႂ်းမိူင်းၸိုင်ႈထႆးၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။